မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈ 9 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈဝဵင်းၼမ်ႉၶမ်းၼႆႉၶႃႈၼေႃႈ။ မိူဝ်ႈၼႆႉ တိုၼ်ႇမႃးယဝ်ႉၼႆႉၵေႃႈ လႆႈႁပ်ႉႁၼ်ၶၢဝ်ႇငၢဝ်း လွင်ႈတၢင်းပိူင်ပဵၼ်တီႈဝဵင်းၼမ်ႉၶမ်းၼႆႉၶႃႈဢေႃႈ။ ပဵၼ်လွင်ႈတီႈၸႂ်ဢမ်ႇလီၸွမ်းတႄႉတႄႉၼႆႉၶႃႈ။ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝဵင်းၼမ်ႉၶမ်း ၵူၼ်းမိူင်းလူႉသဵင်ႈသၢႆၸႂ်ၵႂႃႇ 11 ၵေႃႉ မၢတ်ႇၸဵပ်း 11 ၵေႃႉ ႁိူၼ်းယေးလူႉၵွႆႁူၵ်းလင်ၼႆႉၶႃႈ။ ဝၼ်းထီႉ 6 လိူၼ်ထူၼ်ႈ 9 ပီ 2024 ၶႃႈၼေႃႈ။ မိူဝ်ႈၵၢင်ၼႂ်ၸဝ်ႉၸဝ်ႉ ၶၢဝ်းယၢမ်း 1 မူင်းပၢႆ 35 မိၼိတ်ႉၼၼ်ႉၼႆႉၶႃႈ တပ်ႉၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ တီႈဢၼ်သိုၵ်းတဢၢင်းၵုမ်းၵမ်ဝႆႉၼၼ်ႉသေလႄႈ မၢၵ်ႇတူၵ်းသႂ်ႇတီႈၼႂ်းပွၵ်ႉၼႂ်းယွမ်ႇၵၢင်ဝဵင်းၼမ်ႉၶမ်း ႁိူၼ်းယေးလူႉၵွႆ ၵူၼ်းမိူင်းလူႉသဵင်ႈမၢတ်ႇၸဵပ်းၸွမ်းတင်းၼမ် ပႃးတင်းလုၵ်ႈဢွၼ်ႇလႄႈ မႄႈပႃးတွင်ႉၼႆၶႃႈ။ ၵူၼ်းမိူင်းၼမ်ႉၶမ်းၶႃႈၼေႃႈ လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ ဢၼ်ၺႃးမၢၵ်ႇႁႅဝ်ၵေႃႈ လူႉသဵင်ႈသၢႆၸႂ်ၵႂႃႇၼၼ်ႉၼႆၶႃႈၼေႃႈ။ ၸွမ်းၼင်ႇဢၼ်လႆႈႁူႉၸွမ်းတႄႉၵေႃႈ ပဵၼ်ႁိူၼ်းလုင်းၸၢႆးမွင်ႇလႄႈ ပႃႈၼၢင်းထေးၶဝ် ယူႇပွၵ်ႉႁူဝ်ၵၢတ်ႇၼႆၶႃႈဢေႃႈ။ မၢၵ်ႇတူၵ်းသႂ်ႇလႅတ်းဝႆးၼႃႇလႄႈ ဢမ်ႇတၼ်းႁူႉတူဝ်သင် ပဵၼ်ၽွင်းပိူၼ်ႈတိုၵ်ႉၼွၼ်းလပ်းၼွၼ်းလီယူႇ။ ၼႂ်းႁိူၼ်းၼၼ်ႉ မီးၵူၼ်းႁိူၼ်းႁႃႈၵေႃႉ ၵူၼ်းလူင်သီႇၵေႃႉလႄႈ လုၵ်ႈဢွၼ်ႇၵေႃႉၼိုင်ႈၶႃႈ။ ပႃႈၼၢင်းထေး ဢႃႇယု 60 ပၢႆလႄႈ လုၵ်ႈယိင်းမၼ်း ၼၢင်းသူၺ်ႇဢိင်ႇ ဢႃႇယု 40 ပၢႆ ယဝ်ႉၵေႃႈ လၢၼ်ၸၢႆး ၸၢႆးလိူၼ် ဢႃႇယု 12 ၶူပ်ႇ လႆႈလူႉသဵင်ႈသၢႆၸႂ်ထင်တီႈ။ လုင်းၸၢႆးမွင်ႇ ဢႃႇယု 60 ပၢႆ ၼၢင်းလိုၼ်း ဢႃႇယု 30 ပၢႆသမ်ႉ လႆႈတိူဝ်ႉမၢတ်ႇၸဵပ်း ယၢမ်းလဵဝ်လႆႈၶဝ်ႈယူတ်းယႃဝႆႉ။ ႁိူၼ်းၶဝ်ဢၼ်ပဵၼ်ႁိူၼ်းဢုတ်ႇၸၼ်ႉလဵဝ်ၼႆႉၵေႃႈ လႅဝ်ၽဵဝ်ႈမူတ်း ဢမ်ႇလိူဝ်သင်ၼႆၶႃႈဢေႃႈ။ လုၵ်ႈဢွၼ်ႇၵေႃႉဢၼ်သဵင်ႈၵႂႃႇၼၼ်ႉ ပေႃႈတင်းမႄႈတိုၵ်ႉၵႂႃႇႁဵတ်းၵၢၼ်တီႈသူၺ်ႇလီႇမိူင်းမၢဝ်းယူႇ ဢဝ်လုၵ်ႈၸၢႆးၽၢၵ်ႇဝႆႉႁိူၼ်းမႄႈပႃႈပေႃႈလုင်းသေ လႆႈပဵၼ်ၵႂႃႇၸိူင်ႉၼင်ႇၼႆၵေႃႈ ယိၼ်းတိူဝ်ႉၸႂ်ၶေႃးၶူမ်ၸွမ်းတႄႉတႄႉဝႃႈၼႆ။ တီႈၼႂ်းပွၵ်ႉႁူဝ်ၵၢတ်ႇၼၼ်ႉၼႆ လိူဝ်သေႁိူၼ်းၶဝ်ယဝ်ႉ ႁိူၼ်းယူႇႁိမ်းႁွမ်းၸမ် မွၵ်ႈသၢမ်လင်ၼႆၵေႃႈ ၺႃးမၢၵ်ႇသေလူႉၵွႆ မီးၵူၼ်းလူႉသဵင်ႈမၢတ်ႇၸဵပ်းဝႃႈၼႆသေတႃႉ ပဵၼ်ၽႂ်ၼႆတႄႉၵေႃႈ ဢမ်ႇလႆႈႁူႉၸွမ်းၼႆၶႃႈ။ ၵူၼ်းၼမ်ႉၶမ်းထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ ဢၼ်ႁူႉၸွမ်းတႄႉၵေႃႈ ၼႂ်းပွၵ်ႉၼိူဝ်ၼႆႉၼႆ ႁၢၼ်ႉၶၢႆၶိူင်ႈၸႂ်ႉၾႆးၾႃႉလႄႈ ႁၢၼ်ႉၵႅတ်းၶူၼ်ႁူဝ်ယိင်းၵေႃႈ ပႃးၵႂႃႇၼႆၶႃႈဢေႃႈ။ ၸဝ်ႈၶွင်ႁၢၼ်ႉၶၢႆၶိူင်ႈၸႂ်ႉၾႆးၾႃႉၵေႃႈ ၺႃးမၢၵ်ႇႁႅဝ်ၵေႃႈ လူႉသဵင်ႈသၢႆၸႂ်ၵႂႃႇ။ တီႈႁိူၼ်းၽူႈမီးၸၼ်ႉသၢမ်လၢဝ် တပ်ႉသိုၵ်းတဢၢင်းၼႆၵေႃႈ လူႉသဵင်ႈၵႂႃႇသၢမ်ၵေႃႉဝႃႈၼႆ။ ၼႂ်းၶၢဝ်ႇတဢၢင်းလႅၼ်းတႄႉၵေႃႈ တႅမ်ႈမွၵ်ႇဝႃႈ မၢၵ်ႇပွမ်းဢၼ်သိုၵ်းမၢၼ်ႈၶဝ်မႃးပွႆႇသႂ်ႇတီႈဝဵင်းၼမ်ႉၶမ်း မိူဝ်ႈၼႆႉၼႆႉၼႆၶႃႈၼေႃႈ ပဵၼ်သႅၼ်းဢၼ်မီးၼမ်ႉၼၵ်း 500 ပွင်ႇ ပွႆႇလူင်းသွင်လုၵ်ႈၶႃႈ။ ၼၼ်ႉပဵၼ်မၢၵ်ႇပွမ်းဢၼ်ႁႅင်းသုင်လႄႈ တိူဝ်ႉသႂ်ႇႁိူၼ်းယေးၵူၼ်းမိူင်းၼမ်ႉၶမ်း ဢၼ်မီးႁိမ်းပၢင်ႇပွႆး တီႈႁဵတ်းၶဵင်ႇဝႆႈ ၶဵင်ႇၸတ်းပၢင်ၵႅဝ်ႈ ပွၵ်ႉၼိူဝ် လႄႈတင်းႁူင်းႁေႃသိူဝ်ၽိူၵ်ႇ မီးၵူၼ်းလူႉသဵင်ႈ 11 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇသွင်ၵေႃႉ ၵူၼ်းလူင်ၸၢႆးႁႃႈၵေႃႉ လႄႈယိင်းသီႇၵေႃႉ ပႃးမႄႈပႃးတွင်ႉပုမ်လူင်ၼိုင်ႈၵေႃႉၼႆၶႃႈ။ ဢၼ်မၢတ်ႇၸဵပ်းၼႆႉၵေႃႈ မီးယူႇ 11 ၵေႃႉ လုၵ်ႈဢွၼ်ႇသွင်ၵေႃႉ ၵူၼ်းလူင်သီႇၵေႃႉ ယိင်းႁႃႈၵေႃႉ။ လိူဝ်သေၼၼ်ႉၼႆ ႁိူၼ်းၵူၼ်းမိူင်းႁူၵ်းလင်ၼႆႉၵေႃႈ လႆႈလူႉလႅဝ်ၵႂႃႇၼႆၶႃႈဢေႃႈ။ ဢၼ်ပဵၼ်ႁူဝ်ပဝ်ႈသိုၵ်းမၢၼ်ႈလၢတ်ႈဝႆႉဝႃႈ ဝၢၼ်ႈဝဵင်းၸိူဝ်းဢၼ်ၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းၵုမ်းၵမ်ဢဝ်ဝႆႉၼၼ်ႉ ယူႇတီႈငဝ်းလၢႆးၵူႈလွင်ႈလွင်ႈသေ တေတုမ်ႉတွပ်ႇသိမ်းဢဝ်ၶိုၼ်း ဝႃႈၸိူင်ႉၼႆ။ ဝၢႆးၼၼ်ႉယဝ်ႉ ၵႆႉဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇဝၢၼ်ႈဝဵင်းၸိူဝ်းဢၼ်ၸုမ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉ မိူၼ်ၸိူင်ႉၼင်ႇ ၼမ်ႉသၼ်ႇ မၢၼ်ႈတူင်ႈ ၵျွၵ်ႉမႄး ၼွင်ၶဵဝ် တီႈဢၼ်သိုၵ်းတဢၢင်းၶဝ်ၵုမ်းၵမ်ဝႆႉ။ ၵူၼ်းမိူင်းပွတ်းႁွင်ႇၵေႃႉၼိုင်ႈလၢတ်ႈဝႃႈ သိုၵ်းဢူၺ်းလီၶဝ်ၼၼ်ႉ ပေႃးၶဝ်တိုၵ်းပေႉလႆႈယဝ်ႉ ၶဝ်ၶၢႆႉမႃးယူႇၼႂ်းဝၢၼ်ႈၼႂ်းဝဵင်း ပေႃးသိုၵ်းမၢၼ်ႈမႃးပွႆႇမၢၵ်ႇ သမ်ႉၺႃးႁိူၼ်းၵူၼ်းမိူင်း ဢၼ်လူႉသဵင်ႈမၢတ်ႇၸဵပ်းၵေႃႈ သမ်ႉပႃးၵူၼ်းမိူင်း ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ တေလႆႈဝႃႈ လႆႈႁပ်ႉၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉၼႆၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းထိုင်ပႃး ပီႈၼွင်ႉၶႃႈ ၼႂ်းပိုၼ်ႉတီႈၼႆၶႃႈၼေႃႈ ဢၼ်မွၵ်ႇလၢတ်ႈၼႄငဝ်းလၢႆး လွင်ႈတၢင်းပိူင်ပဵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ သူင်ႇႁၢင်ႈ သူင်ႇၵႅပ်ႉႁၢင်ႈ သူင်ႇၶလိပ်ႉ ဢၼ်ၸိူဝ်းၼႆႉမႃးၼႄ ႁၼ်ၸိူဝ်းၼႆႉၼႆၶႃႈဢေႃႈ။ ယွၼ်းႁႂ်ႈၵူႈၵေႃႉ လွတ်ႈၽေးၵၼ်သေၵမ်း။ ပေႃးယဝ်ႉၵေႃႈ ၾၢင်ႉၼမ်ၼမ်ၼေႃႈ ပီႈၼွင်ႉၶႃႈ။ တေပဵၼ်ၸိူင်ႉႁိုဝ်ၵေႃႈ မႃးၵေႃႈဢမ်ႇႁူႉၼႆၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉထႅင်ႈႁူဝ်ၼိုင်ႈၶႃႈ။ ႁူင်းႁဵၼ်းမၢၼ်ႈ ဢၼ်မီးလုၵ်ႈႁဵၼ်းႁဵင်ပၢႆ ၺႃးၸဝ်ႈၼႃႈတီႈထႆးၶဝ် ဢိုတ်းပႅတ်ႈၼႆၶႃႈ။ ႁူင်းႁဵၼ်းမၢၼ်ႈ ဢၼ်မီးၸိုဝ်ႈဝႃႈ မႅတ်ႉတႃႇယဵၵ်ႉၼႆၼေႃႈ ဢၼ်ပိုတ်ႇၽုၺ်ႇသွၼ်ပၼ်တႃႇလုၵ်ႈဢွၼ်ႇ ႁႅင်းၵၢၼ်ယၢၼ်မိူင်း ၵမ်ႈၽႃႈၼမ် ဢၼ်မီးတီႈဝဵင်းသုရၢတ်ႉထႃးၼီး မိူင်းထႆးပွတ်းၸၢၼ်းၼၼ်ႉၼႆ ၺႃးၸဝ်ႈၼႃႈတီႈ ၾၢႆႇပၢႆးပိင်ႇၺႃႇမိူင်းထႆး ဢိုတ်းပႅတ်ႈၼႆၶႃႈဢေႃႈ။ သိုဝ်ႇၶၢဝ်ႇထႆး တႅမ်ႈမွၵ်ႇၵႂႃႇဝႃႈ မိူဝ်ႈဝၼ်းထီႉ 4 လိူၼ်ထူၼ်ႈထီႉ 9 ပီ 2024 ၼၼ်ႉၼႆၶႃႈၼေႃႈ လႆႈႁၼ်ၸဝ်ႈၼႃႈတီႈၶဝ် မႃးပူၵ်းပၢႆႉတႅမ်ႈဝႆႉ တီႈၼႃႈႁူင်းႁဵၼ်းဝႃႈ ႁူင်းႁဵၼ်းလင်ၼႆႉ ဢမ်ႇလႆႈၶႂၢင်ႉတီႈထၢၼ်ႈၽွင်းလူင် ၾၢႆႇပၢႆးပိင်ႇၺႃႇမိူင်းထႆးသေ ပိုတ်ႇၽုၺ်ႇဝႆႉလႄႈ ၵိုတ်းယင်ႉဝႆႉ ၵၢၼ်ငၢၼ်းႁူင်းႁဵၼ်းတင်းသဵင်ႈၼႆၶႃႈ။ တိုၵ်ႉဢဝ်တၢင်းၽိတ်း ႁဵတ်းသၢင်ႈၸွမ်းၼင်ႇပၵ်းပိူင်မၢႆမီႈယူႇၼႆၶႃႈဢေႃႈ။ ၼႂ်းၶၢဝ်ႇတႅမ်ႈဝႃႈ ယွၼ်ႉၽိတ်းပၵ်းပိူင်ၸိူင်ႉႁိုဝ် လွၼ်ႉလွၼ်ႉသေ ၺႃးႁပ်ႉဢိုတ်းဢၼ်ဝႃႈၼၼ်ႉ ဢမ်ႇႁူႉၸွမ်းဝႃႈၼႆသေတႃႉ မိူဝ်ႈပူၼ်ႉမႃးပႆႇႁိုင် မီးၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈ ၼႄဝႆႉ လွင်ႈလုၵ်ႈႁဵၼ်းၶဝ်ၶဝ်ႈထႅဝ် တၵ်ႉယမ်ၸွမ်ပိဝ် မိူဝ်ႈတေၶဝ်ႈႁူင်းႁဵၼ်း ဝၢႆးလင်ႁွင်ႉၵႂၢမ်းၸိူဝ်ႉၸၢတ်ႈမိူင်းထႆးယဝ်ႉၼၼ်ႉ သမ်ႉသိုပ်ႇႁွင်ႉထႅင်ႈၵႂၢမ်းၸိူဝ်ႉၸၢတ်ႈမၢၼ်ႈထႅင်ႈလႄႈ ၺႃးပိူၼ်ႈထတ်းသၢင်တင်းၼမ်တင်းလၢႆၼႆၶႃႈဢေႃႈ။ မိူၼ်ၼင်ႇဝႃႈ ႁူင်းႁဵၼ်းၼႆႉ ယူႇၼႂ်းဢႃႇၼႃႇၸၵ်ႉထႆး ဢမ်ႇထုၵ်ႇလီမႃးႁွင်ႉၵႂၢမ်းၸိူဝ်ႉၸၢတ်ႈမၢၼ်ႈၼႆၼေႃႈ။ သဵင်ႁွင်ႉၵႂၢမ်းၸိူဝ်ႉၸၢတ်ႈမၢၼ်ႈၶဝ် ယင်းၸႅင်ႈလီ လင်လီသေ ၵႂၢမ်းၸိူဝ်ႉၸၢတ်ႈထႆး ၸဵမ်ၸိူဝ်းၼၼ်ႉၼႆၶႃႈ။ ၼႂ်းၶၢဝ်ႇတႅမ်ႈဝႃႈ တီႈႁူင်းႁဵၼ်းၼၼ်ႉ မီးလုၵ်ႈႁဵၼ်းယူႇမွၵ်ႈ 1000 ပၢႆသေ ၵမ်ႈၼမ်ပဵၼ်လုၵ်ႈဢွၼ်ႇ ဢၼ်လုၵ်ႉတီႈမိူင်းႁူမ်ႈတုမ်မျၢၼ်ႇမႃႇၶၢႆႉမႃး ၵူၺ်းၵႃႈ ဢမ်ႇလႆႈတၢင်ႇမၢႆၾၢင် ၸွမ်းၼင်ႇပၵ်းပိူင်မၢႆမီႈပၢႆးပိင်ႇၺႃႇမိူင်းထႆး မၢႆ 12။ လွင်ႈဢၼ်ႁူင်းႁဵၼ်းၺႃးၸီႉသင်ႇႁႂ်ႈဢိုတ်းပႅတ်ႈၸိူင်ႉၼႆၼႆႉတႄႉ တေမီးလွင်ႈတုမ်ႉတိူဝ်ႉတေႃႇတၢင်ႇႁူင်းႁဵၼ်းထႅင်ႈယူႇၼႆ ယွၼ်ႉပိူဝ်ႈဝႃႈ တီႈမိူင်းထႆးမီးႁူင်းႁဵၼ်းဢၼ်ၽုၺ်ႇဝႆႉ မိူၼ်ၸိူင်ႉၼင်ႇႁူင်းႁဵၼ်းၸိူင်ႉၼႆ မီးထႅင်ႈမွၵ်ႈ 63 ဝဵင်းၼႆၶႃႈ။ လုၵ်ႈႁဵၼ်းဢၼ်လုၵ်ႉမိူင်းႁူမ်ႈတုမ်ၶၢႆႉမႃးသေ ႁဵၼ်းယူႇၼၼ်ႉ မီးယူႇမွၵ်ႈ 20,000 ပၢႆၸိူဝ်းၼႆႉၼႆၶႃႈ။ ထၢၼ်ႈၽွင်းလူင်ၾၢႆႇပၢႆးပိင်ႇၺႃႇမိူင်းထႆးၼႆႉ ပူၼ်ႉမႃးမိူဝ်ႈပီၵၢႆၶႃႈၼေႃႈ လိူၼ်ထူၼ်ႈ 7 ၼၼ်ႉၵေႃႈ ဢမ်ႇယွမ်းႁပ်ႉလုၵ်ႈႁဵၼ်းၸၢဝ်းၶိူဝ်းမိူင်းႁူမ်ႈတုမ် ဢၼ်ဢမ်ႇမီးမၢႆၾၢင် တႃႇ 126 ၵေႃႉ ဢၼ်မႃးႁဵၼ်းလိၵ်ႈတီႈႁူင်းႁဵၼ်း တီႈၸႄႈတွၼ်ႈဢၢင်ႇထွင်းသေၵေႃႈ သူင်ႇမိူဝ်းၶိုၼ်းတီႈမိူင်းႁူမ်ႈတုမ်ၼႆၶႃႈ။ မိူဝ်ႈလိူၼ်ထူၼ်ႈထီႉ 3 ပီၼႆႉၼႆၵေႃႈ ၸဝ်ႈသၢင်ႇဢွၼ်ႇ 19 ပႃး ဢၼ်လုၵ်ႉတီႈၼႂ်းမိူင်းႁူမ်ႈတုမ် မႃးႁဵၼ်းလိၵ်ႈထမ်း ယူႇတီႈဝတ်ႉ ဢၼ်မီးဝႆႉတီႈၸႄႈတွၼ်ႈ ဝတ်ႉၼိုင်ႈ ဢၼ်မီးဝႆႉတီႈၸႄႈတွၼ်ႈလူပ်ႉပူႇရီႇၼၼ်ႉၼႆ ဝႃႈဢမ်ႇမီးဝတ်ႉဝႆမၢႆၾၢင်ၼႆသေၵေႃႈ ၺႃးသူင်ႇမိူဝ်းၶိုၼ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉသေၵေႃႈ မုၵ်ႉၸုမ်းၾၢႆႇသုၼ်ႇလႆႈ သုၼ်ႇပဵၼ်လုၵ်ႈဢွၼ်ႇမိူင်းထႆးလႄႈ တင်းမိူင်းလုမ်ႈၾႃႉၶဝ်တႄႉၵေႃႈ မီးလွင်ႈထတ်းသၢင်ၼိူဝ် လၢႆးႁဵတ်းသၢင်ႈၸိူဝ်းၼႆႉၼႆၶႃႈ။ ယွၼ်ႉပိူဝ်ႈဝႃႈ လုၵ်ႈဢွၼ်ႇၵူႈၵေႃႉ တေလႆႈမီးသုၼ်ႇလႆႈ ၵဵဝ်ႇလူၺ်ႈလွင်ႈပၢႆးပိင်ႇၺႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼေႃႈ။ ဢၼ်တႅမ်ႈဝႆႉတၢင်းၾၢႆႇတႆးၼႆၶႃႈ။ ၼႆႉၵေႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်တင်းၼမ်ၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ၵၢၼ်ၸႂ်ႉသိုဝ်ႇသူဝ်ႇသျႄႇမီႇတီႇယႃႇ ဢၼ်ဝႃႈၼႆႉ မၼ်းၵေႃႈလမ်ႇလွင်ႈလႆႈလွင်ႈယႂ်ႇတႄႉတႄႉၼႆၶႃႈၼႃႇ။ မၢင်ပွၵ်ႈမၢင်လႂ် ပေႃးမေႃၸႂ်ႉ ၸႂ်ႉသၢင်ႇထုၵ်ႇၵေႃႈ ၸၢင်ႈဢဝ်ၽွၼ်းလီမႃးပၼ်ၼႆၶႃႈၼေႃႈ။ ပေႃးဢမ်ႇသၢင်ႇထုၵ်ႇၵေႃႈ ၸၢင်ႈဢဝ်ၽေးမႃးပၼ်လႄႈ ၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ မၢင်ၸိူဝ်းၵေႃႈ မီးလွင်ႈထတ်းသၢင်လၢႆလၢႆလွင်ႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ဝႃႈမၢင်ၵေႃႉၵေႃႈဝႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ လူဝ်ႇလႆႈႁဵတ်းၸွမ်းၼင်ႇၾိင်ႈႁိတ်ႈႁွႆးဝၢၼ်ႈပိူၼ်ႈမိူင်းပိူၼ်ႈ လူဝ်ႇမေႃယူႇမေႃၵိၼ်ၵၼ်ၶႃႈလႄႈ ၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။